မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ်ၵူႈၵေႃႉၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 3 လိူၼ်ထူၼ်ႈထီႉ 8 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ၼွၵ်ႈဝၢၼ်ႈၼွၵ်ႈမိူင်းဢိတ်းၼိုင်ႈၼႆႉၶႃႈၼေႃႈ ပီႈၼွင်ႉၶႃႈ။ လႆႈႁၢင်ႈႁႅၼ်းမႃးၼႆႉ တေမီးယူႇသွင်တွၼ်ႈၶႃႈၼႃႇ။ ဢွၼ်တၢင်းသုတ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း တၢင်းပွတ်းတွၼ်ႈရတ်ႉသျႃးဢိတ်းၼိုင်ႈၼႆႉၶႃႈၼေႃႈ။ ရတ်ႉသျႃးယွၼ်းၶေႃႈလႅၵ်ႈလၢႆႈ လွင်ႈထွၼ်ၼိဝ်းၶလီးယႃးဢွၵ်ႇတီႈပႄႇလႃႇရုတ်ႉ ဝႃႈၸိူင်ႉၼႆၶႃႈ။ ရတ်ႉသျႃးၼၼ်ႉၶႃႈၼႃႇ လႆႈယွၼ်းၶေႃႈလႅၵ်ႈလၢႆႈ ဢမေႇရိၵၢၼ်ႇလႄႈ ၸုမ်းၼေႇတူဝ်ႈ လွင်ႈတႃႇတေထွၼ်ၶိူင်ႈၵွင်ႈၵၢင်ႇၼိဝ်းၶလီးယႃး တီႈပႄႇလႃႇရုတ်ႉဢွၵ်ႇၵႂႃႇ ဝႃႈၼႆၶႃႈဢေႃႈ။ ၽူႈမီးပုၼ်ႈၽွၼ်းၸၼ်ႉသုင် ႁွင်ႈၵၢၼ်ၾၢႆႇၼွၵ်ႈမိူင်းၶွင်ရတ်ႉသျႃး ဢွၵ်ႇမႃးလၢတ်ႈဝႃႈ ရတ်ႉသျႃးၼႆႉ တေဝူၼ်ႉတူၺ်းၵွၼ်ႇၶႃႈၼေႃႈ လွင်ႈတႃႇတေထွၼ်ၼိဝ်းၶလီးယႃး ဢၼ်ပဵၼ်ၽႅၼ်ၵၢၼ်သိုၵ်းၶွင်ရတ်ႉသျႃး လႆႈတင်ႈဝႆႉတီႈပႄႇလႃႇရုတ်ႉၼၼ်ႉ သင်ဢမေႇရိၵၢၼ်ႇလႄႈ ၸုမ်းၼေႇတူဝ်ႈ ၵိုတ်းလိုဝ်ႈ လွင်ႈႁဵတ်းၶဵၼ်တေႃႇရတ်ႉသျႃးလႄႈ ပႄႇလႃႇရုတ်ႉ ဝႃႈၼႆၶႃႈ။ သိုပ်ႇလၢတ်ႈထႅင်ႈဝႃႈ လွင်ႈဢၼ်ရတ်ႉသျႃးသူင်ႇၶိူင်ႈၵွင်ႈၵၢင်ႇၼိဝ်းၶလီးယႃး ၵႂႃႇပၵ်းဝႆႉတီႈမိူင်းပႄႇလႃႇရုတ်ႉၼႆႉၶႃႈၼေႃႈ တႃႇတုမ်ႉတွပ်ႇၶိုၼ်း ပိူင်ၵၢၼ်ဢၼ်ႁဵတ်းႁႂ်ႈ ႁၢမ်းသုၼ်ႇလႆႈလွတ်ႈလႅဝ်းမႃးလၢႆပီ တီႈဢမေႇရိၵၢၼ်ႇလႄႈ ၸုမ်းၼေႇတူဝ်ႈၶႃႈၼေႃႈ ဢိၵ်ႇတင်း လွင်ႈလႅၵ်ႈလၢႆႈ ၵဵဝ်ႇၵပ်းလႄႈ လွင်ႈမၼ်ႈၼိမ်သဝ်းၶွင်ယူးရူပ်ႉၼၼ်ႉ ဝႃႈၸိူင်ႉၼႆၶႃႈဢေႃႈ။ ၸိူင်ႉႁိုဝ်ၵေႃႈယဝ်ႉၶႃႈၼေႃႈ ယင်းလၢတ်ႈပႃးဝႃႈ ရတ်ႉသျႃးၼၼ်ႉၶႃႈ တေၸၢင်ႈထွၼ်ၶိူင်ႈၵွင်ႈၵၢင်ႇၼိဝ်းၶလီးယႃး ဢွၵ်ႇတီႈပႄႇလႃႇရုတ်ႉယူႇၼႆၶႃႈဢေႃႈ။ ပေႃးဝႃႈ ဢမေႇရိၵၢၼ်ႇလႄႈ ၸုမ်းၼေႇတူဝ်ႈ ထွၼ်ၶိူင်ႈၵွင်ႈၵၢင်ႇၼိဝ်းၶလီးယႃး ဢွၵ်ႇယူးရူပ်ႉ ဝႃႈၸိူင်ႉၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇၶႃႈၼႃႇ။ လုၵ်ႉတီႈၼႆႈႁႅဝ်လႄႈ ၵမ်းၼႆႉႁဝ်းၶႃႈတေမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ ဢၼ်ၼႆႉၵေႃႈ ပူဝ်ႇလႅၼ်ႇ ထႅမ်ႁႅင်းသိုၵ်းတီႈလႅၼ်လိၼ် တႃႇတေႁႄႉၵင်ႈလွင်ႈပူၼ်ႉပႅၼ်ၶွင်ပႄႇလႃႇရုတ်ႉၼႆၶႃႈၼေႃႈ။ ဢူဝ်းႁူဝ်း ဝႃႈႁဵတ်းၼၼ်ထႅင်ႈဢႃႈ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 8 ပီ 2023 ၶႃႈၼေႃႈ ၾၢႆႇတၢင်းလူင်ပွင်ၸိုင်ႈပူဝ်ႇလႅၼ်ႇၶႃႈ ပိုတ်ႇလၢတ်ႈၼႄဝႃႈ ဝၢႆးသေမီးႁိူဝ်းမိၼ်မႅင်းမီႈၶွင်ပႄႇလႃႇရုတ်ႉၶႃႈၼေႃႈ ဢၼ်ပဵၼ်ဢူၺ်းလီၵၼ်တင်းရတ်ႉသျႃး လႄႈ ပဵၼ်ၸိုင်ႈမိူင်းဢၼ်ႁပ်ႉၸုမ်းသိုၵ်းၵိၼ်ၸၢင်ႈ ဝႅၵ်ႉၼႃႇၵရုပ်ႉ ၶဝ်ႈတူင်ႉၼိုင်ယူႇသဝ်းတီႈၼႂ်းမိူင်းၼၼ်ႉ ပူၼ်ႉပႅၼ်ၼႃႈၾႃႉၶဝ်ႈမႃးတီႈၼႂ်းလႅၼ်လိၼ်မိူင်းပူဝ်ႇလႅၼ်ႇလႄႈ ၾၢႆႇတၢင်းပူဝ်ႇလႅၼ်ႇၵေႃႈၼႆ လႆႈထႅမ်ႁႅင်းသိုၵ်းၸွမ်းလႅၼ်လိၼ် မိူင်းပူဝ်ႇလႅၼ်ႇပွတ်းဝၼ်းဢွၵ်ႇ တႃႇတေႁႄႉၵင်ႈလွင်ႈပူၼ်ႉပႅၼ်ၼႆႉၼႆၶႃႈ။ ႁွင်ႈၵၢၼ်လူင်ၾၢႆႇၵႅတ်ႇၶႄမိူင်းပူဝ်ႇလႅၼ်ႇလၢတ်ႈဝႃႈ လႆႈႁပ်ႉလွင်ႈပွင်ႇလႅင်းတီႈၼေႇတူဝ်ႈဝႃႈ မီးလွင်ႈပူၼ်ႉပႅၼ်ၼႃႈၾႃႉၼႆသေလႄႈ ၸင်ႇလႆႈၽိူမ်ႉထႅမ်ႁႅင်းသိုၵ်းလႄႈ ၶိူင်ႈၵမ်ႉၵႅမ်တၢင်ႇၸိူဝ်း ႁူမ်ႈထိုင်ပႃး ႁိူဝ်းမိၼ်မႅင်းမီႈၸွမ်းလႅၼ်လိၼ်ၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေလႄႈ ယူႇတီႈတပ်ႉသိုၵ်းပႄႇလႃႇရုတ်ႉၵေႃႈ လႆႈဢွၵ်ႇမႃးပၢၵ်ႈပႅတ်ႈဝႃႈ ၾၢႆႇတၢင်းပႄႇလႃႇရုတ်ႉ ဢမ်ႇလႆႈၶဝ်ႈပူၼ်ႉပႅၼ်ၼႃႈၾႃႉၶွင်မိူင်းပူဝ်ႇလႅၼ်ႇသင်သေလွင်ႈၶႃႈ။ လႄႈ ၵၢဝ်ႇၼႂ်းပူဝ်ႇလႅၼ်ႇ ဢၼ်ပဵၼ်လုၵ်ႈၸုမ်းၼေႇတူဝ်ႈၼၼ်ႉဝႃႈ လႆႈႁႃၶေႃႈဢၢင်ႈတႃႇတေၽိူမ်ႉထႅမ်သိုၵ်းၵူၺ်းဝႃႈၼႆ။ မိူင်းပူဝ်ႇလႅၼ်ႇၼႆႉ ပဵၼ်ၸိုင်ႈမိူင်းဢၼ်ၵမ်ႉထႅမ်ယူႇၶရဵၼ်းမိူင်းၼိုင်ႈၶႃႈ။ ၼႂ်းလွင်ႈၶဵင်ႈၶႅင်ၸွမ်းရတ်ႉသျႃးလႄႈ ၾၢႆႇတၢင်းၸွမ်ၸိုင်ႈပႄႇလႃႇရုတ်ႉၵေႃႈ လႆႈပၼ်ၶႂၢင်ႉႁႂ်ႈၸွမ်ၸိုင်ႈပူႇတိၼ်ႇ ၸႂ်ႉလႅၼ်လိၼ်မိူင်းပႄႇလႃႇရုတ်ႉ ပဵၼ်ပိုၼ်ႉတီႈပိုတ်းယိုဝ်းသႂ်ႇယူႇၶရဵၼ်း ၵူၺ်းၵႃႈဝႃႈ ဢမ်ႇလႆႈသူင်ႇသိုၵ်းၶဝ်ႈပိုတ်းယိုဝ်းၸွႆႈရတ်ႉသျႃးၼႆၶႃႈဢေႃႈ။ ၸိူင်ႉႁိုဝ်ၵေႃႈယဝ်ႉၶႃႈၼႃႇ ရတ်ႉသျႃးလႄႈတင်းပႄႇလႃႇရုတ်ႉ ဢၼ်ယၢမ်ႈယူႇႁူမ်ႈၸွမ်းၵၼ်မႃး မိူဝ်ႈပၢၼ်သူဝ်ႇဝီႇယႅတ်ႉၼၼ်ႉ မီးလွင်ႈပႅင်းၸင်းမိူင်းပူဝ်ႇလႅၼ်ႇမႃး ပဵၼ်ၶၢဝ်းတၢင်းႁိုင်လႄႈ မိူဝ်ႈဝူင်ႈပူၼ်ႉမႃးၼၼ်ႉၵေႃႈၼႆ ၾၢႆႇတၢင်းၸွမ်ၸိုင်ႈရတ်ႉသျႃးပူႇတိၼ်ႇ ပၼ်ၾၢင်ႉဝႃႈ လွင်ႈပိုတ်းယိုဝ်းၶဝ်ႈလူမ်ႇတိုၵ်း ၼႂ်းမိူင်းပႄႇလႃႇရုတ်ႉၼၼ်ႉ တေမၢႆထိုင်ဝႃႈ ပဵၼ်လွင်ႈပိုတ်းယိုဝ်းရတ်ႉသျႃးမိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉၵေႃႈ ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း တၢင်ႇဝၢၼ်ႈတၢင်ႇမိူင်းၵေႃႈ မီးလွင်ႈၶဵင်ႈၶႅင်ၵၼ်ၶႃႈၼေႃႈ ႁင်းၽႂ်ႁင်းမၼ်းၼႆ ၸိူင်ႉၼႆၶႃႈၼႃႇ။ ဢေႃႈၶႃႈ လႆႈႁၢင်ႈႁႅၼ်းမႃးသွင်တွၼ်ႈၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ သႂ်ႇမွၵ်ႇႁွမ်မႃးတွၼ်ႈ ဢဝ်ၶၢဝ်ႇငၢဝ်းမႃး ဢဝ်မႃးၾၢၵ်ႇမႃးတွၼ်ႈပၼ်ပီႈၼွင်ႉၶႃႈတႄႉၵေႃႈ တေလႆႈဝႃႈ တေမီးသွင်သၢမ်ၶလိပ်ႉၵူၺ်းၼႆၶႃႈၼေႃႈ တွၼ်ႈၼႆႉၼႆၶႃႈၼႃႇ။ ၵေႃႈၶႂၢင်းပၼ်ဢိတ်းၶႃႈၼႃႇ ၵူၺ်းၵႃႈ ႁႂ်ႈပီႈၼွင်ႉၶႃႈလႆႈလိုဝ်ႈႁိုဝ်ၵၼ်ၽွင်ႈၼႆၶႃႈၼေႃႈ။ ယႃႇမႆႈၸႂ်ၶႃႈၼႃႇ ၶႃႈသႂ်ႇမွၵ်ႇႁွမ် တေၶတ်းၸႂ်ႁႃၶေႃႈမုၼ်း ဢၼ်လီသူၼ်ၸႂ်လႃႈလႃႈ တေမႃးတွၼ်ႈပၼ် တေမႃးတွၼ်ႈပၼ် ၸိူင်ႉၼႆၶႃႈၼႃႇ။ ဢေႃႈၶႃႈ မိူဝ်ႈလဵဝ်ၵေႃႈ တိုၵ်ႉၶတ်းၸႂ်ၵဵပ်းႁွမ်တွမ်ၸူးၶေႃႈမုၼ်းယူႇ ႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းမၢင်ဢၼ်မၢင်ဢၼ်ၼႆႉၼၼ်ႉၶႃႈၼေႃႈ မၼ်းလႆႈဢဝ်ၶၢဝ်းယၢမ်းဢိတ်းၼိုင်ႈၼႆလႄႈ ၵေႃႈတေၶတ်းၸႂ်ဢဝ်မႃးပိုၼ်ၽႄႈပၼ်ပီႈၼွင်ႉၶႃႈ ၵႂႃႇယူႇတိၵ်းတိၵ်းၼႆၶႃႈၼေႃႈ။ ဢေႃႈၶႃႈ တေမႃးဢၢၼ်ႇတၢင်းႁၼ်ထိုင်ထႅင်ႈဢိတ်းၼိုင်ႈ။ တၢင်းႁၼ်ထိုင်ဢၼ်ၼႆႉတႄႉၵေႃႈ ၵိၼ် ၵဵဝ်ႇၵပ်းလွင်ႈယႃႈမဝ်းၵမ်ၶႃႈၼေႃႈ။ ယႃႈမဝ်းၵမ်ၼႆႉ ယႃႈမဝ်းၵမ်ၼႆႉ မၼ်းဢမ်ႇလီ မၼ်းပၼ်ၽွၼ်းလီၼႆဝႃႈၼႃႇ။ ၸႂ်ႈယဝ်ႉဝႃႈ။ မႃးထႅင်ႈၵေႃႉၼိုင်ႈ ဢမ်ႇလႆႈတူၺ်းၶၢဝ်ႇပီႈ ၸႂ်ထိုင်သဵင်ပႄႇၸႂ်။ ဢူဝ်ႈ ၸႂ်ႈဢႃႈ ၵႂႃႇလႆႈၶႃႈလႃႇ ဢေႈ ၵႂႃႇလႆႈၶႃႈလႃႇ ဢမ်ႇလႆႈတူၺ်းၼႆၼေႃႈ။ ၶၢဝ်ႇသႂ်ႇမွၵ်ႇႁွမ်ၵေႃႈ ၶုၵ်းၸႂ်လႆႈ ၶႂ်ႈၸႂ်ထိုင်ၵူႈၵေႃႉၶႃႈၼႃႇ။ ဢေႃႈ ပီႈၼွင်ႉႁဝ်းၶႃႈၵေႃႈ လႆႈတီႈထွမ်ႇယူႇဝႃႈ သင်ဝႃႈၸိူင်ႉၼႆ တွင်ႈတၵ်ႉမႃးလႆႈ။ ဢၼ်တီႈၶႃႈၶႂ်ႈယွၼ်းလၢတ်ႈတႄႉၵေႃႈဝႃႈ ယႃႇပေၽၢတ်ႇၵၼ်ၵႂႃႇတင်းလၢႆၶႃႈၼေႃႈ။ မိူဝ်ႈလဵဝ်ႁဝ်းၶႃႈၵေႃႈ ယင်းတိုၵ်ႉမီးတိုဝ်ႉတၢင်းယူႇၼၼ်ႉၶႃႈၼႃႇၼေႃႈ။ ပဵၼ်သမ်ႉဝႃႈ ႁဝ်းၶႃႈပီႈၼွင်ႉ တေယူႇၵေႃႉတီႈၵေႃႉတၢင်း ၵေႃႉဝၢၼ်ႈၵေႃႉမိူင်း ဝႃႈၼႆသေတႃႉၵေႃႈ ၶႃႈႁၼ်ထိုင်ဝႃႈ ႁဝ်းဢဝ်လၢႆးၵၢၼ်ၶွင်ႁဝ်းၶႃႈၼႆႉ ပဵၼ်ၼႅင်ႈသၢၼ်ၵပ်းသိုပ်ႇၵပ်းသၢၼ်ၵၼ်လႆႈၼၼ်ႉၼႃႇၼေႃႈ။ ဢေႃႈၶႃႈ မႃးထႅင်ႈၵေႃႉၼိုင်ႈ ဢဝ်မႃးထႅင်ႈတွၼ်ႈၼိုင်ႈၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈလူမ်းလႅင်ႉလူင် မိူဝ်ႈလဵဝ်ၼႆႉ လူမ်းလႅင်ႉလူင်ၵေႃႈ မႃးႁႅင်းတႄႉတႄႉၼႆၶႃႈၼေႃႈ။ မိူင်းၶႄႇၶဝ်ၵေႃႈၺႃးၼေႃႈ ၶဝ်ၵေႃႈၺႃးၶႃႈ ၶဝ်ၵေႃႈၺႃးၽေးသၽႃႇဝႁႅင်းဝႆႉၼႆၶႃႈၼေႃႈ။ ႁၼ်ၼႃႈတႃသၢႆမွၵ်ႇႁွမ်ယဝ်ႉ မိူၼ်ႁၢင်ႈတိူဝ်းႁၵ်ႉသၢႆမွၵ်ႇႁွမ်မႃးထႅင်ႈ။ ဢူဝ်းႁူဝ်း ဝႃႈၸိူင်ႉၼႆႁႃႉ။ ဢူၺ်း ယိၼ်းၸူမ်းတႄႉယဝ်ႉ ယိၼ်းၸူမ်းတႄႉတႄႉဝႃႈဝႃႈၼႆၶႃႈၼႃႇ။ ဢေႃႈၶႃႈ မၢင်ပွၵ်ႈၵေႃႈ လွင်ႈမႆႈၸႂ်ယူႇ ဢေႈ ပေႃးၼႄႁၢင်ႈၼႆ ပိူၼ်ႈတေတူၵ်းၸႂ်ၵႂႃႇယဝ်ႉလႄႈၼေႃႈ။ ပေႃးလႆႈငိၼ်းၶေႃႈၵႂၢမ်းၸိူင်ႉၼႆတႄႉၵေႃႈ ပဵၼ်ဢၼ်ယိၼ်းၸူမ်းတႄႉတႄႉယဝ်ႉၼႆၶႃႈၼႃႇ။ ဢေႃႈၶႃႈ ႁဝ်းတႄႉၵေႃႈ လွင်ႈႁူမ်ႇလူမ်ႈမီးသၢႆမွၵ်ႇႁွမ်ယူႇ ဢမ်ႇၸႂ်ႈလဵၵ်ႉၼႆၼႃႇ။ ယိၼ်းၸူမ်းၶႃႈၼႃႇ ယိၼ်းၸူမ်းတႄႉတႄႉ တီႈထၢင်ႇယႂ်ႇၼႆၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉၼႃႇ ၶႃႈႁဝ်းသၢႆမွၵ်ႇႁွမ်ၼႆႉၵေႃႈ တေၸိူၵ်ႈ တီႈတႄႉမၼ်းၼႃႇ ၶႃႈၵေႃႈမႆႈၸႂ်ပီႈၼွင်ႉၶႃႈတႄႉတႄႉၶႃႈၼႃႇ။ ၶႃႈၵေႃႈမႆႈၸႂ်ၼႃႇၼႆၶႃႈၼေႃႈ။ ပေႃးဝႃႈၶႃႈႁူႉလွင်ႈသင်သိင်ၸိူင်ႉၼႆၼႆႉ ၶႃႈၵေႃႈတေၶတ်းၸႂ်မႃးၾၢင်ႉ မႃးတိူၼ်းထိုင်ၵၼ် ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မၢင်ပွၵ်ႈမၢင်လႂ်ၵေႃႈ ၶိုၼ်းလၢတ်ႈတူဝ်ၸဝ်ႈၵဝ်ႇပႃး တူဝ်ၸဝ်ႈၵဝ်ႇၵေႃႈ လူဝ်ႇလႆႈၾၢင်ႉ လူဝ်ႇလႆႈၾၢင်ႉပႃးၼႆၶႃႈၼႃႇ။ မိူၼ်ၸိူင်ႉမၼ်းမီးပွၵ်ႈၼိုင်ႈ ပီႈၼွင်ႉၶႃႈ ယႃႇပေပၼ်ယၢမ်းၾူၼ်ၶႃႈၼႃႇ ပေႃးၵႂႃႇလႆႈၵေႃႈ ဢဝ်ပႃးၸွင်ႈ ပႃးၵုပ်ႉ ပႃးမၢၵ်ႇႁူဝ် ႁဵတ်းၸိူင်ႉၼႆၶႃႈၼေႃႈ။ ဢၼ်ဢဝ်ၵႂႃႇမႃး တူဝ်ၸဝ်ႈၵဝ်ႇလိုမ်းၼႆၶႃႈၼေႃႈ။ ယဝ်ႉယွၵ်ႇလဵၼ်ႈ ယဝ်ႉယွၵ်ႇလဵၼ်ႈၶႃႈၼေႃႈ။ ၵေႃႈယိၼ်းလီယိၼ်းၸူမ်းၶႃႈၼႃႇ တီႈပီႈၼွင်ႉၶႃႈလၢတ်ႈမႃးၸိူင်ႉၼႆၼႆႉ ၶႃႈၵေႃႈမီးႁႅင်းၸႂ်တႄႉတႄႉၼႆၶႃႈၼေႃႈ။ ပေႃးမီးႁၢင်ႈၵေႃႈ တေၶတ်းၸႂ်မႃးဢုပ်ႇမႃးလၢတ်ႈမႃးၾၢင်ႉတိူၼ်းထိုင်ၵၼ်ယူႇၶႃႈၼေႃႈ။ ယိၼ်းၸူမ်းတီႈပီႈၼွင်ႉၶႃႈလႆႈၸႂ်ထွမ်ႇၼႆၶႃႈၼေႃႈ။ ၵေႃႈႁပ်ႉထွမ်ႇယဝ်ႉ ၶႂ်ႈၽိူမ်ႉထႅမ်လႄႈ ပၼ်တၢင်းၶႆႈၸႂ်ၸိူင်ႉႁိုဝ်ၵေႃႈ တႅမ်ႈမႃးလႆႈယူႇၶႃႈၼႃႇ။ ၶႃႈဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈၵူႈၵေႃႉၶႃႈ။ ယိၼ်းၸူမ်းၼမ်ၼမ်ၶႃႈ။ ယိၼ်းသူးႁႂ်ႈလႆႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ လၢႆးၵၢၼ်ႁဝ်းတေဢမ်ႇပေႃးမီးၼမ်ၶႃႈၼေႃႈ။ ၵေႃႈၶႂၢင်းပၼ်ဢိတ်းၼိုင်ႈၶႃႈ။ ၶႃႈႁဝ်းသႂ်ႇမွၵ်ႇႁွမ် ဢၼ်ၸိူင်ႉၼႆ မီးပၢင်ၵုမ် ယဝ်ႉၵေႃႈမီးပၢင်သွၼ်ၼႆ ၸိူင်ႉၼႆ ၼမ်ဢိတ်းၼိုင်ႈ ႁဵတ်းၸိူင်ႉၼႆ ၵူၺ်းၵႃႈဝႃႈ ၸိူင်ႉၼင်ႇဝႃႈၶႃႈၼေႃႈ ၵေႃႈတေၶတ်းၸႂ်ႁႃၶေႃႈမုၼ်းႁေၵေႃႈ တေမႃးပိုၼ်ၽၢဝ်ႇပၼ်ပီႈၼွင်ႉၶႃႈၵႂႃႇယူႇတိၵ်းတိၵ်းၼႆၶႃႈၼေႃႈ။ မၢင်ဝၼ်းၵေႃႈတေမီးဢေႇဢိၼ်ႇ မၢင်ဝၼ်းၵေႃႈတေမီးၼမ်ၼမ်လႄႈ ၸိူင်ႉၼႆၼေႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။